မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သိုၵ်းမၢၼ်ႈ တိုၵ်ႉသိုပ်ႇပိုတ်းယိုဝ်း RCSS/SSA ႁၢဝ်ႈႁႅင်းလႄႈ ၵူၼ်းမိူင်းလႆႈပၢႆႈၽေးတင်းၼမ်။ သိုၵ်းမၢၼ်ႈဢဝ်ႁႅင်းသိုၵ်း 1300 ပၢႆ ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA 2 ဝၼ်းထပ်းၵၼ်ႁၢဝ်ႈႁႅင်း တီႈၼႂ်းဢိူင်ႇပုင်ႇဝူဝ်း ဢိူင်ႇၶၢင်ၶၢႆး ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄးသေ ၽၢႆႇတပ်ႉသိုၵ်းၸိုင်ႈတႆး RCSS/SSA တေႁၵ်ႉသႃတူၺ်းထိုင်လိၵ်ႈၶူမ်ႈမၢႆ NCA လႄႈ မီးပၼ်ႁႃသင်မႃးၵေႃႈ တေဢဝ်လိၵ်ႈၶူမ်ႈမၢႆ NCA ၵႄႈၶႆၵႂႃႇၵူၺ်းယူႇယဝ်ႉ။ မိူဝ်ႈဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ ပီ 2020 လိူၼ် 10 လွင်ႈ 3 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈႁႅင်းသိုၵ်း 100 ထိုင် 300 ပၢႆ ပိုၼ်ၼႃႈသိုၵ်းၸူးတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈၶၢင်ၶၢႆး ဝၼ်းလဵဝ် သၢမ်ပၢင်တိုၵ်း တႄႇၵၢင်ၼႂ် 8 မူင်း 30 မိၼိတ်ႉ ထိုင်ၵၢင်ၶမ်ႈ သဵင်ၵွင်ႈတႅၵ်ႇတင်းဝၼ်းသေ ၽၢႆႇသိုၵ်းမၢၼ်ႈ တိူဝ်ႉမၢတ်ႇၸဵပ်းတင်းၼမ်လႄႈ လႆႈယွၼ်းၵႃးၵူၼ်းမိူင်း ၸိူဝ်းယူႇၼႂ်းဝဵင်းတႃႇႁႃႈလမ်း ႁႂ်ႈၵႂႃႇတၢင်ႇၵူၼ်းမၢတ်ႇၸဵပ်းၶဝ် ပွၵ်ႈၶိုၼ်းၼႂ်းတပ်ႉ။ ၵူၼ်းမိူင်းၵေႃႉၼိုင်ႈလၢတ်ႈၼႄဝႃႈ သိုၵ်းမၢၼ်ႈ ယွၼ်းတုင်းလူႇၶၢမ်ႇလိူတ်ႈၵူႈသႅၼ်းသႅၼ်း တီႈၵူၼ်းမိူင်းလႄႈ တႃႇထႅမ်သႂ်ႇပၼ်ၶိုၼ်း သိုၵ်းမၢၼ်ႈဢၼ်လႆႈမၢတ်ႇၸဵပ်း သုမ်းလိူတ်ႈတင်းၼမ်ၼၼ်ႉ ဝႃႈၼႆ။ ထႅင်ႈတီႈၼိုင်ႈသမ်ႉ ယၢမ်းၵၢင်ၶမ်ႈ 7 မူင်း သိုၵ်းမၢၼ်ႈယိုဝ်းၵွင်ႈၽၢႆႇလဵဝ် တီႈႁိမ်းဝၢၼ်ႈၵုင်းမၢၵ်ႇလၢင်း ဢိူင်ႇပျွင်းသွင်းသေ သၢင်ႈပၢင်တိုၵ်းၽၢႆႇလဵဝ်ၵူၺ်းၼႆယဝ်ႉ။ ၸဝ်ႈသိုၵ်းဢုမ်ၶိူဝ်း ၽူႈၶၢၼ်ပၢၵ်ႇ RCSS/SSA လၢတ်ႈတီႈသိုဝ်ႇၶၢဝ်ႇၵႂႃႇဝႃႈ ပဵၼ်ႁိုဝ်ၵေႃႈ RCSS/SSA တေႁၵ်ႉသႃတူၺ်းထိုင် လိၵ်ႈၶူမ်ႈမၢႆ NCA သေ တေငိူင်ႉဝႄႈႁႂ်ႈလွတ်ႈလႆႈပၢင်တိုၵ်းယူႇ။ တီႈဢမ်ႇၸၢင်ႈဝႄႈလႆႈလႃးလႃးၼၼ်ႉ ၵွပ်ႈဢမ်ႇၸၢင်ႈပၢႆႈၵႂႃႇလႆႈလႄႈ ၵႃႈလႆႈၶႄတူဝ်တေႃႇသူႈၶိုၼ်းၵႂႃႇၸိူင်ႉၼၼ်ၵူၺ်း။ သိုၵ်းမၢၼ်ႈပိုတ်းယိုဝ်း RCSS ၼႆႉ တုမ်ႉတိူဝ်ႉယူႇသီႇလွင်ႈ။ ၼိုင်ႈ ၵူၼ်းမိူင်းၵူဝ်ႁေလႄႈ လႆႈပၢႆႈၽေး ၸုမ်းပႃႇတီႇၵၢၼ်မိူင်းၶဝ်ၵေႃႈ ဢမ်ႇၸၢင်ႈသူၼ်းတုမ်သင်သေ တုမ်ႉတိူဝ်ႉပႃးပၢင်လိူၵ်ႈတင်ႈပီ 2020 ၼႆႉ။ သွင် တုမ်ႉတိူဝ်ႉၶေႃႈတူၵ်းလူင်းလိၵ်ႈၶူမ်ႈမၢႆ NCA။ သၢမ် တုမ်ႉတိူဝ်ႉၶေႃႈပိုၼ်ၽၢဝ်ႇသိုၵ်းမၢၼ်ႈ ဢၼ်သိုပ်ႇပိုၼ်ၽၢဝ်ႇၵိုတ်းလိုဝ်ႈလွင်ႈတူင်ႉၼိုင်သိုၵ်း ၵိုတ်းတိုၵ်းၽၢႆႇလဵဝ် တေႃႇထိုင်လိူၼ်ဢွၵ်ႇထူဝ်ႇပႃႇ ပီ 2020 သဵင်ႈ။ သီႇ တုမ်ႉတိူဝ်ႉပႃး လွင်ႈတႃႇတေၵႅတ်ႇၶႄတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၼႆယဝ်ႉ။ မိူဝ်ႈဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2020 သိုၵ်းမၢၼ်ႈပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈပုင်ႇဝူဝ်း ဢိူင်ႇပုင်ႇဝူဝ်း ၸႄႈဝဵင်းၵျွၵ်ႉမႄးလႄႈ သိုၵ်းမၢၼ်ႈတၢႆသီႇၵေႃႉ မၢတ်ႇၸဵပ်းထႅင်ႈတင်းၼမ်။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉ ယွၼ်ႉသိုၵ်းမၢၼ်ႈပဵၼ်ၽၢႆႇသွၵ်ႈတဝ်းထိူၼ်ႇ ႁႃပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA ဢွၼ်တၢင်းသေ ပၢင်တိုၵ်းတေယိုၼ်းယၢဝ်းၵႂႃႇထႅင်ႈၵႃႈႁိုဝ်လႄႈ ပၢင်တိုၵ်းတေယဵၼ်ၵႂႃႇမိူဝ်ႈလႂ်ၼႆၼၼ်ႉ ယူႇတီႈသိုၵ်းမၢၼ်ႈမူတ်းၼႆယဝ်ႉ။ သိုၵ်းမၢၼ်ႈဢၼ်ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ် တပ်ႉမ 101၊ တပ်ႉ ၶမယ 115၊ တပ်ႉ ၶလယ 136 လႄႈ သိုၵ်းမၢၼ်ႈထႅင်ႈလၢႆလၢႆတပ်ႉၵွင်ၼႆၶႃႈ။ တွၼ်ႈၵူၼ်းမိူင်းလႆႈမၢတ်ႇၸဵပ်းလႄႈ လႆႈပၢႆႈၽေး မိူဝ်ႈဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ ပီ 2020 ၽွင်းသိုၵ်းမၢၼ်ႈပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈဝၢၼ်ႈၶၢင်ၶၢႆ ဢိူင်ႇၶၢင်ၶၢႆ ၸႄႈဝဵင်းၵျွၵ်ႉမႄးၼၼ်ႉ သိုၵ်းမၢၼ်ႈတင်ႈၸႂ်ယိုဝ်းမၢၵ်ႇလူင်ၶဝ်ႈၵႂႃႇၼႂ်းဝၢၼ်ႈၶၢင်ၶၢႆလႄႈ မၢၵ်ႇၵႂႃႇတူၵ်းတိူဝ်ႉၸပ်းႁိူၼ်း ၸၢႆးၸေႃႇဢေး ဢႃႇယု 45 ပီသေ မၼ်းၸၢႆးလႆႈတိူဝ်ႉၸဵပ်းႁၢဝ်ႈႁႅင်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈလႆႈဢဝ်တူဝ်မၼ်းၸၢႆး သူင်ႇၵႂႃႇယူတ်းယႃတူဝ်တီႈႁူင်းယႃလူင်ပွင်ၸိုင်ႈဝဵင်းၵျွၵ်ႉမႄး။ ယွၼ်ႉသိုၵ်းမၢၼ်ႈတင်ႈၸႂ်ယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈလႄႈ ၵူၼ်းမိူင်းဝၢၼ်ႈၶၢင်ၶၢႆ ဢွၼ်ၵၼ်တူၵ်းၸႂ်တိုၼ်ႇသၢၼ်ႇၵူဝ်ႁေသေ လႆႈဢွၼ်ၵၼ်ပၢႆႈၵႂႃႇယူႇႁူမ်ႈဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ပုင်ႇဝူဝ်း ဢိူင်ႇပုင်ႇဝူဝ်း ၸႄႈဝဵင်းၵျွၵ်ႉမႄး တႃႇ 198 ၵေႃႉ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈမွၵ်ႇလၢတ်ႈမႃးဝႃႈ ၵူၼ်းမိူင်းဝၢၼ်ႈၼမ်ႉမၢၵ်ႇႁိၼ် ဝၢၼ်ႈတွင်ႇထိၵ်ႉ လႆႈပၢႆႈၵႂႃႇယူႇဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈတွင်ႇထိၵ်ႉ ဢိူင်ႇတွင်ႇထိၵ်ႉ၊ ဝၢၼ်ႈၼမ်ႉဢုၼ်ႇ ဝၢၼ်ႈၶူၵ်ႉၼမ်ႉ ဝၢၼ်ႈႁွင်ႈလိုၵ်ႉ လႆႈပၢႆႈၵႂႃႇယူႇတီႈ ဝတ်ႉၵျွင်းၵုမ်ႁိတ်းလႄႈ ၵူၼ်းမိူင်းႁႃႈဝၢၼ်ႈၼႆႉ တေမီးႁူဝ်ၵူၼ်းမွၵ်ႈ 800 သေ လွင်ႈၵိၼ်ယမ်ႉတႄႉ ၵိၼ်းၸႂ်မိူၼ်ၵၼ်ယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။